မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးလႄႇတူၺ်း သူၼ်မၢၵ်ႇပၢဝ်ႉ မႄႈသၢႆ ၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ။ ပေႃးပဵၼ်ၽၢႆႇထႆးၵေႃႈ ပိူၼ်ႈတေႁွင်ႉၵၼ်ဝႃႈ สวนมะพร้าวแม่สายคาเฟ่ ၼႆႉၶႃႈၼေႃႈ။ တီႈၼႆႈၼႆႉ မႃးလႄႇတူၺ်း ၼင်ႈတူၺ်း လူမ်းၵတ်းယဵၼ် ၵတ်းလီငႅၼ်းငႅၼ်းၼႆႉၶႃႈၼေႃႈ။ တေမီးၼမ်ႉၼွင် သွမ်သွမ်ဝႆႉၼႆႉၶႃႈၼေႃႈ။ မႃးၶီႇႁိူဝ်းလဵၼ်ႈ မႃးၶီႇႁၢင်ႈႁိူဝ်း ဢၼ်ပဵၼ်ႁၢင်ႈပဵတ်းၼၼ်ႉလဵၼ်ႈလႆႈ မႃးထၢႆႇၶႅပ်းႁၢင်ႈ ႁၢင်ႈလီလီလႆႈၼႆႉၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ တေပဵၼ်တီႈၼင်ႈၵိၼ်ၶဝ်ႈၼႆႉၶႃႈၼေႃႈ။ ၵိၼ်မူၵ်ႇၵထႃႉၼႆႉၶႃႈၼေႃႈ။ ဝႃႈငၢႆႈငၢႆႈၵေႃႈ ၸိူင်ႉၼၼ်ၶႃႈၼေႃႈ။ မၼ်းတေမီးၼမ်ႉၵတ်းၼမ်ႉယဵၼ် ၼမ်ႉသႃယဵၼ် ၶဝ်လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ပေႃးမႃးလႄႇၼႆ မႃးလႄႇလႆႈၶႃႈၼႃႈ မီးတင်းမႄႈသၢႆၼႆႉၶႃႈၼေႃႈ။ ၼႆႉၶႃႈ ပေႃးဝႃႈလုၵ်ႈမိူင်းႁဝ်းမႃးလႄႇမႄႈသၢႆၼႆႉ လႆႈ ၽႂ်ၵေႃႈမႃးဝႄႉ မႃးလႄႇၼႆႉၼႃႈ ၼႆႉၶႃႈ။ ထႆးၵေႃႈပႆလႄႇၼႆႉၶႃႈ လူမ်းၵတ်းလူမ်းယဵၼ်လီၼႆႉၶႃႈၼေႃႈ။ ၼႆႉ တေမီးတီႈလိုဝ်ႈႁိူဝ်းပၼ် တေမီးသုမ်ႇတၢင်းပုၼ်ႉၶႃႈၼေႃႈ။ ၼႆႉ ႁဝ်းၶႃႈဢွၼ်ၵၼ်မႃးလႄႇတူၺ်းၼၼ်ႉၶႃႈၼေႃႈ။ ႁဝ်းၶႃႈတႄႉ ႁဝ်းၶႃႈမႃးၵိၼ် မႃးလႄႇတူၺ်း သၽႃႇဝမၼ်းၼၼ်ႉၶႃႈၼေႃႈ။ မႃးပုၺ်ႇႁူပုၺ်ႇတႃၼႃႈ တူၺ်းတၢင်းႁၢင်ႈလီၼၼ်ႉၶႃႈၼေႃႈ။ ၼႆႉၶႃႈ ၶီႇပဵတ်းလဵၼ်ႈၶႃႈၼႃႈၶႃႈ ၶီႇႁိူဝ်းၼႃႈ ၶီႇႁိူဝ်းၶီႇပဵတ်းၼၼ်ႉၶႃႈၼေႃႈ ႁၢင်ႈပဵတ်း ၼႃႈ။ မႃးထၢႆႇ မၼ်းၸိူင်ႉဝႃႈ မႃးထၢႆႇၽဵင်းၵႂၢမ်းႁႃႉ မႃးထၢႆႇဝီႇတီႇဢူဝ်ႇ ပဵၼ်ၽဵင်းၵႂၢမ်းၼႆႉ ၶႅမ်ႉၼႃႇၶႃႈၼႆႉၼႃႈ။ ၼႃႈ တီႈၼႆႈၼႆႉ တၢင်းၼိူဝ်ၶူဝ်ပုၼ်ႉ ၶႅမ်ႉၶႅမ်ႉၵၼ်ၼႃႇ ထၢႆႇၽဵင်းၵႂၢမ်းၼၼ်ႉၼႃႇ။ ၸွင်ႇၽယႃႇယၢမ်းႁၼ်ၶႃႈလႃႇ တီႈၼႆႈ မီးၽဵင်းလၢႆလၢႆၽဵင်းၶႃႈၼေႃႈ။ မီးၵႂၢမ်းလၢႆလၢႆၵႂၢမ်း ဢၼ်ပိူၼ်ႈမႃးထၢႆႇ ဢၼ်ပဵၼ် MV မၼ်းၼၼ်ႉၶႃႈၼေႃႈ။ ႁၢင်ႈလီတႃဝႆႉၶႃႈ ဢၼ်ၼၼ်ႉၼႃႇ။ သင်ဝႃႈမီးဢူၺ်းၵေႃႉပီႈၼွင်ႉ မိူၼ်ၸိူင်ႉဝႃႈ ၵူၼ်းၼႂ်းၼႃႈႁိူၼ်းၼႆၶႃႈၼေႃႈ ဢွၼ်ၵၼ်မႃးလႄႇ မႃးၵိၼ်လဵင်ႉၵၼ် ၸိူင်ႉၼႆၵေႃႈ ၶႅမ်ႉၶႃႈၼေႃႈ။ ၼင်ႇၵေႃႈ မီးႁွင်ႉၵႂၢမ်းဢွၵ်ႇမႂ်ႇမႂ်ႇ မႃးထၢႆႇၽဵင်းၵႂၢမ်း မႃးထၢႆႇ MV ၽဵင်းၼႆ ၶႅမ်ႉၶႃႈၼႃႇၼေႃႈ။ ၼႆႉၶႃႈ ႁၢင်ႈလီတႃဝႆႉၶႃႈၼေႃႈ လူမ်းၵတ်းယဵၼ်လီၼႆႉၶႃႈၼေႃႈ။ မႃးၼင်ႈႁေတူၺ်းတၢင်းႁၢင်ႈလီ တူၺ်းထွင်ႇလူမ်းၵတ်းလူမ်းယဵၼ်ၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ၼႆႉၶႃႈ ၶႅမ်ႉၼႃႇၶႃႈၼေႃႈ မီးမွၵ်ႇႁၢင်ႈလီလီၶႃႈၼေႃႈ။ ဝီႇတီႇဢူဝ်ႇၶႃႈ တေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ ယႃႇလိုမ်းၵူတ်းလၢႆႉၵူတ်းသျႄး ပၼ်ငိၼ်းၸူမ်းၼမ်ၼမ်ၶႃႈၼေႃႈ။ တီႈၶဝ်ႈမႃးတူၺ်းပၼ်ႁႅင်းၶႃႈၼေႃႈ။ ၵူတ်းလၢႆႉၵူတ်းသျႄး ပဵၼ်ႁႅင်းၸႂ်ၵၼ်တႃႇၶၢဝ်းႁိုင်ၶႃႈၼေႃႈ။ ယႃႇလိုမ်းၶႃႈ ယႃႇလိုမ်းၶႃႈ ၼႃႈၶႃႈ။ ထၢႆႇမႃးၼႄပီႈၼွင်ႉၶဝ်ၶႃႈၼေႃႈ။ ၼႆႉပဵၼ်မႄႈသၢႆၶႃႈၼေႃႈ။ သူၼ်မၢၵ်ႇပၢဝ်ႉမႄႈသၢႆၼႆႉၶႃႈၼေႃႈ။ ပၢႆႉပၢႆး။